မႂ်ႇသုင်ၶႃႈ။ မိူဝ်ႈၼႆႉတေ ၵမ်းၼႆႉတေမႃးသွၼ်ႁႂ်ႈလုၵ်ႈပွင်တူဝ်မႄႈလိၵ်ႈ ႁႂ်ႈပဵၼ်ၶေႃႈ ပဵၼ်ၶေႃႈ ပဵၼ်တူဝ် ပဵၼ်ၶေႃႈၵႂၢမ်း ၶေႃႈၵႂၢမ်းၸိူင်ႉၼႆၼေႃႈ။ တေႁႂ်ႈမီးတီႈပွင် တေမႃးပွင် သရႃႇဢူး ႁႂ်ႈပဵၼ်ၶေႃႈ မိူၼ်ၸိူင်ႉဝႃႈ ငူးယူႇႁူးၼူ ယူးလူႉပူႇသူ ႁူးယူႇၼႆႉ ႁႂ်ႈပဵၼ်ၶေႃႈ ပဵၼ်ၶေႃႈၸိူင်ႉၼႆၼေႃႈ။ တႄႇဝႃႈ ဢဝ်ပဵၼ်သရႃႇဢူး သရႃႇဢူး ဢဝ်မႄႈၵပ်းငဝ်ႈဢူ လႄႈၵေႃႈ သႂ်ႇပႃးတူၼ်းသဵင်ၼႆႉ တေႁႂ်ႈလုၵ်ႈၶႃႈ ၸၢမ်းတႅမ်ႈ ၽိုၵ်းတႅမ်ႈတူၺ်း ၽိုၵ်းပွင်တူၺ်း ၽိုၵ်းလေႃးၵၼ်တူၺ်း ၽိုၵ်းသၵူတ်ႇတူၺ်းၼႆႉၼေႃႈ။ ဢေႃႈၶႃႈ ဝႆႉၵေႃႈ ၶဝ်ၵေႃႈ မႃးႁဵတ်းၸွမ်းတူၺ်း လႄႈၵေႃႈ တႅမ်ႈၸွမ်းတူၺ်းၼႆႉၼေႃႈ။ မႃးၶႃႈ မႂ်ႇသုင်ၶႃႈ။ ပေႃးတေႁႂ်ႈလုၵ်ႈ သရႃႇဢႃ ၵေႃႈဢႃၵႃ သွၼ်မႃးယဝ်ႉၼႃႇ၊ ၵေႃႈဢီၵီ ၵေႃႈသွၼ်မႃးယဝ်ႉၼႃႇ။ ၵမ်းၼႆႉ ၵေႃႈဢူႇၵူၼႃႇ၊ ၵေႃႈဢူႇၵူၼႆႉ တေႁႂ်ႈလုၵ်ႈတႅမ်ႈ ၸိူင်ႉၼင်ႇပေႃႈၸႂ်ႉတႅမ်ႈၼႆႉၼႃႇ။ ငူးယူႇ ထွမ်ႇတူၺ်းၵွၼ်ႇၼႃႇ။ ငူးယူႇႁူးၼူ ယူးလူႉပူႇသူ ႁူးယူႇ။ ငူးယူႇ ၶႅၼ်းတႅမ်ႈမႃး။ ငူးယူႇ တွင်ႈဢဝ်တူဝ်သင်။ ငေႃ။ ငေႃဢူ။ ငူး။ ငေႃဢူ ၸမ်ႈၼႃႈ တွင်ႈပဵၼ်ၸမ်ႈၼႃႈ။ ငေႃဢူ ၸမ်ႈၼႃႈ ငူး။ ယူႇ ယေႃဢူ ယေႃဢူ ယၵ်း။ ဢၼ်ၼၼ်ႉ ငူး ထုၵ်ႇဢႃႈ။ ငေႃဢူ ၸမ်ႈၼႃႈ ငူး ငူးယူႇ ယူႇ ယေႃဢူ ယေႃဢူ ယူ ယေႃဢူ ယၵ်း ယူႇ ငူးယူႇ ႁူးၼူ တႅမ်ႈလူင်းတၢင်းတႂ်ႈၼႆႉၶႃႈ။ ႁူးၼူ တွင်ႈပဵၼ်ႁႃႉ ၸွင်ႇၸႂ်ႈ။ ႁႃႉ တိုတ်းသွင် ႁႃႉ ဢူ ႁူ ႁူး တွင်ႈပဵၼ်ႁူး ၸမ်ႈၼႃႈ ႁူး ၼူ ၼေႃဢူ ၼူ တေတူၺ်းၼႃႈပေႃးယင်းဢႃႈ တႅမ်ႈၵႂႃႇၼႃႇ။ ငူးယူႇ ႁူးၼူ ဝႃႈၸွမ်းၶႃႈ လုၵ်ႈၵေႃႈဝႃႈၸွမ်းမၼ်း။ ႁူးၼူ။ ယူးလူႉ။ ယူးလူႉ။ တႅမ်ႈ ယူး ယေႃဢူ ၸမ်ႈၼႃႈ။ ယေႃဢူ ၸမ်ႈၼႃႈ ယူး။ လူႉ။ လူႉ။ လေႃးလိင်း လေႃးဢူ ၸမ်ႈတႂ်ႈ လူႉ။ ၸမ်ႈတႂ်ႈဢႃႈ။ လၢတ်ႈယုၵ်ႉယုၵ်ႉ ဢၢၼ်ႇၼႃႇၶႃႈၼႆႉ။ ငူးယူႇ ႁူးၼူ။ ဝႃႈ ယူးလူႉ။ ယူးလူႉ။ ပူႇသူ ၶႃႈၼႆႉ။ ပူႇသူ။ ပူႇ ဢဝ်တူဝ် ပေႃးပႃ။ ပေႃးဢူ ပူႇ ပေႃးဢူ ယၵ်း။ ယၵ်း ပူႇ။ ပူႇသူ။ သူ။ သူ လိူဝ်တူဝ်ယင်း။ သေႃသိူဝ်။ သဢူ။ ဢူ။ ဢၢၼ်ႇဝႃႈ ငူးယူႇ ႁူးၼူ။ ယဢူ ၸမ်ႈၼႃႈ။ ယူ။ လဢူ ၸမ်ႈတႂ်ႈ။ ယူ။ လူ။ ယူႇလု။ ယူႇလု။ ပႃႉဢူ။ ယၵ်းပူႇ။ သႃႉဢူ။ သႃႉဢူ သူ။ ပူႇသူ။ ၽူႉယူႇ။ ၽူႉယူႇ။ ႁႃႉဢူ ၸမ်ႈတႂ်ႈ။ ႁူႉ။ ယူႇ ယူႇၵေႃႈ တႅမ်ႈဝႆႉတၢင်းၼိူဝ်ၼၼ်ႉၼႃႇ။ ႁူႉယူႇ။ ႁူႉယူႇ။ ဢၢၼ်ႇၼႃႇမႄႈ။ ငူး ယူႇ။ ႁူး ၼူ။ ယႃႉဢူ သၵူတ်ႇလႄႈ ပေႃးဢမ်ႇတွင်းဢႃႈ။ ယႃႉဢူ။ ၸမ်ႈၼႃႈ။ ၸမ်ႈၼႃႈ ယူ။ လႃႉဢူ ၸမ်ႈတႂ်ႈ။ တႂ်ႈ လု။ ယူလု။ ယူလု။ ပူႇသူ။ ႁႃႉဢူ ၸမ်ႈတႂ်ႈ။ ႁူႉ။ ယႃႉဢူ ယူ ယၵ်း။ ယႃႉဢူ ယၵ်း ယူ။ ဢၼ်ၼႆႉ ႁူႉယူႇ။ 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 ငူးယူႇ။ ငူးယူႇ။ ႁူးၼူ။ ႁူးၼူ။ တူၺ်းလႄႈ တူၺ်းတူင်ႇၼေႃႈ။ ယႃႇပေတူၺ်းၼႃႈပေႃးၼႆႉ။ ငူးယူႇ ႁူးၼူ ယူလု ယူလု ပူႇသူ ပူႇသူ ႁူႉယူႇ ႁူႉယူႇ။ ဢူဝ်ႇၶေႇ ဢၼ်ၼႆႉ သွင်တူဝ် သွင်တူဝ်ၼႃႇ။ ၵမ်းၼႆႉ သီႇတူဝ်။ တႅမ်ႈတီႈၼႆႈ ၵမ်းၼႆႉ တႅမ်ႈၼႆႉ။ ငူးမီးတီႈႁူး ငူးမီးတီႈႁူး ဢႃႇလၢႆး မီးၼႆ။ မီး ၵမ်းၼႆႉ ငူးမီးတီႈႁူး။ မႃႉဢီ ၸမ်ႈၼႃႈ မီး၊ တီႈ တႃႉဢီ ယၵ်းၸမ်ႈ၊ ႁူး။ ႁူး။ ႁူး ငူးမီးတီႈႁူး။ ႁႃႉဢူ ၸမ်ႈၼႃႈ ႁူး။ လုၵ်ႈတွင်းဢၢၼ်ႇၸွမ်းၼႃႇ၊ ပေႃးဢမ်ႇဢၢၼ်ႇၸွမ်း ဢမ်ႇတွင်းလႄႈ။ ဝႃႈလႄႈ။ ငူးမီးတီႈႁူး။ ပိူၼ်ႈဢၢၼ်ႇၸွမ်းၸိူင်ႉၼၼ်ၼႃႇ တေလႆႈတွင်း။ ငူးမႃးၸူးၼူ။ ငူးမႃးၸူးၼူ။ မႃး ၸမ်ႈၼႃႈ ၸူးၼူ။ ငူးမႃးၸူးၼူ။ ၸႃႉ ၸေႃး။ ၸႃႉဢူ ၸမ်ႈၼႃႈ ၸူး။ ၼူ။ ၼူ။ ငူးမႃးၸူးၼူ။ ငူးမႃးၸူးၼူ။ ဢၢၼ်ႇၶႃႈၼႄႇ၊ ဢၢၼ်ႇတၢင်းၼိူဝ်ၶႃႈ။ ဢၢၼ်ႇတၢင်းၼိူဝ်ၵွၼ်ႇ။ ငူး မီးတီႈ လူး။ ႁူး။ ႁူး။ ငူး မႃး မႃး ၸႃႉဢူ ၸမ်ႈၼႃႈ ၸူး ၼူ။ ဝႃႈႁႅင်းႁႅင်း တေလႆႈတွင်း။ ငူးမီးတီႈႁူး။ ငူးမီးတီႈႁူး။ ငူးမႃးၸူးၼူ။ ငူးမႃးၸူးၼူ။ ဝႃႈလင်လင်ၼၼ်ႉၼႃႇ။ သူလီႁူႉယူႇ။ သူ သႃႉဢူ။ သူ။ သူ လီ လီ။ လ ဢီ လီ။ လ လိင်းဢႃႈ လေႃးလိင်းဢႃႈ။ သူလီႁူႉယူႇ။ ႁူႉယူႇ။ သူလီႁူႉယူႇ။ ႁ ဢူ။ ႁ ဢူ ႁူ။ ၸမ်ႈတႂ်ႈ။ ၸမ်ႈတႂ်ႈ။ ႁူႉ။ ႁူႉ။ ယူႇ။ ယူႇ။ ယ ဢူ ယၵ်း ယူႇ။ ယူႇ။ ဝႃႈၵမ်းၼႆႉ သူလီႁူႉယူႇ။ သူလီႁူႉယူႇ။ ဢၢၼ်ႇတၢင်းၼိူဝ်လူင်းမႃး။ ငူးမီးတီႈႁူး။ ငူး။ မႃး။ မႃး။ သၵူတ်ႇလႆႈပေႃး ဢမ်ႇတွင်းဢႃႈ။ ၸ ဢူ။ ၸူးၼူ။ သူလီႁူႉယူႇ။ ၼႆႉၼႆၶႃႈ။ ပူ ယႃႉ ၼႃး သူ။ ၸွင်ႇႁူႉၸၵ်းပူ။ ပူဢလႃးသၵႃႇၼႆႉ ပူ ပူ ယႃႉ ၼႃး သူ။ ယႃႉ ၵမ်းၼႆႉ။ ယႃႉ။ ယႃႉ ဢႃ ၸမ်ႈတႂ်ႈ ယႃႉ။ ယႃႉ ဢႃ ၸမ်ႈတႂ်ႈ ယႃႉ။ ၼၼ်ႉလႄႈ ယႃႉ ဢႃ ၸမ်ႈတႂ်ႈ ယႃႉလႄႈ။ ၼႃး သူ။ ၼႃး သူ။ ၸမ်ႈၼႃႈ ၼႃး သူ။ သူ။ ပူ ယႃႉ ၼႃး သူ။ ပူ ယႃႉ ၼႃး သူ။ ဢၢၼ်ႇတၢင်းၼိူဝ်လူင်းမႃးၼႆႉ ဝႃႈလင်လင်။ ငူး မီး မီး တီႈ ႁူး။ ႁူး။ ၵမ်းၼႆႉ တွင်းၵေႃႈ သၵူတ်ႇ သၵူတ်ႇတူၺ်းၸွင်ႇ။ ငူး မႃး မႃး ၸူး ၸူးၼူ။ သူ လီ လီ ႁူႉ ႁူႉ ယူႇ ယူႇ။ ပူ ပူ ယႃႉ ယႃႉ ၼႃး သူ။ ပူ ဝႃ ၼႃး ႁူႇ။ ပူ ဝႃ ၼႆႉ ၶိုဝ်းပဵၼ်လိင်းဢႃႉ။ ၽႃႇသႃႇတႆးႁွင်ႉလိင်း လိင်း แบบอีกอย่างนะ มันจะเป็น วูวา อันแขนยาวๆ อย่างเงี้ย วูวา วูวา ဝ ဢူ။ ဝ ဢူ ဝူ။ ဝ ဢႃ ဝႃ။ ဝႃ။ ဝူ ဝႃ ဝႃ ၼႃး ႁူႇ။ ၼႃး ႁူႇ ၼႃး ยุ่นๆ อย่างเงี้ย ၼႃး ႁူႇ เนี่ย อันนี้ เนี่ย เนี่ย ၼ ဢႃ ႁႂ်ႈပဵၼ် ၼ သၵူတ်ႇဢႃႉ သၵူတ်ႇႁႂ်ႈပဵၼ် ၼ။ ၼ ဢႃ ၼႃ။ ၼ ဢႃ ၼႃ။ ၼ ဢႃ ယၵ်း ၼႃ ဝႃႈ ၼ ဢႃ ယၵ်း ၸမ်ႈ ၼႃႈ။ ႁူႇ ႁႃႉ ႁူ ဝႃ ၼႃႈ ႁူႇ တွင်ႈယၵ်း ႁူႇ။ ႁူ ဝႃ ၼႃႈ ႁူႇ။ တူၺ်းတူဝ်ၼႆႉ ယႃႇပေတူၺ်းၼႃႈပေႃႈ။ ႁူ ဝႃ ၼႃႈ ႁူႇ။ ဝႃႈ သၵူတ်ႇဝႃႈ ႁႂ်ႈထုၵ်ႇထုၵ်ႇ ဝႃႈလင်လင်။ ငူး မီး တီႈ ႁူ ႁူ ငူး မႃး ၸူးၼူ သူ လီ ႁူႉ ႁူႉ ယူႇ ယူႇ ပူ ပူ ယႃႉ ယႃႉ ၼႃး သူ ဝူ ဝႃ ဝူ ဝႃ ဝူ ဝႃ ၼႃး ၼႃႈ ၼႃႈ ယူႇ ႁူႇ ႁူႇ ဝူ ဝႃ ၼႃႈ ႁူႇ ဝူ ဝႃ ၼႃႈ ႁူႇ။ ငူးမီးတီႈႁူးၼႆႉ မႃးၸီႉတူဝ်ႁႂ်ႈထုၵ်ႇတူဝ်။ ငူးမီးတီႈႁူး။ ငူးမီးတီႈႁူး။ ငူးမႃးၸူးၼူ။ ငူးမႃးၸူးၼူ။ သူလီႁူႉယူႇ။ သူလီႁူႉယူႇ။ ပူယႃႉၼႃး သူ။ ပူ ယႃႉ ၼႃႉ သူ။ ဝူ ဝႃ ၼႃႉ ႁူ။ ဝူ ဝႃ ၼႃႉ ႁူ။ ပူ ပႃ ယူႇ။ ပူ ပႃ ယူႇ။ ၼမ်ႉ မႆႈၸႂ်ႈ မႆႈၸႂ်ႈ။ ၼမ်ႉ လုၵ်ႈ ယင်းဢမ်ႇလႆႈသွၼ်လႄႈ။ ပူ ပႃ ယူႇ တီႈၼႃး။ လွင်ႈတႅမ်ႈၼႃႇ တႅမ်ႈတီႈၼႆႈ တႅမ်ႈထႅဝ် ပူ ပႃ။ ပႃ မၼ်းယူႇတီႈၼႃးလူၺ်ႈ။ ဢိူဝ်ႈ ပႃတုၵ်း။ ပႃယင်းၵေႃႈ ယူႇတီႈၼႃး ၼၼ်ႉလႄႈ ပူ ပႃ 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 ယူႇ ယႃႉ ဢူ ယၵ်း ယူႇ။ တီႈၼႃး။ တီႈၼႃး။ တီႈၼႃးသူ ၼႃႇ ၸႂ်ႈ သူၸွမ်း ၸႂ်ႈလႄႈ ၸႂ်ႈလႄႈ တႅမ်ႈလႄႈ တႅမ်ႈတီႈၵွၼ်ႇၼႃႇ။ တႃႉ ဢီ တီႈ ယၵ်းၸမ်ႈ ယၵ်းၸမ်ႈ တီႈ။ ဢိူဝ်ႈ တွင်းၵႂႃႇ တီႈၼႃးသူ။ တီႈၼႃးသူ။ ၼႃးသူ ၼႃႉ ဢႃ ၸမ်ႈ ၼႃႈ။ လုၵ်ႈတွင်ႈ တွင်းတူၼ်းသဵင်ၼႃႇ သဵင်ယၢဝ်း သဵင်ပွတ်း သဵင် ပေႃးသဵင်ယၢဝ်းယၢဝ်းၵေႃႈ ၸမ်ႈၼႃႈ ပေႃးသဵင်ပွတ်းပွတ်းၵေႃႈ သဵင်ၸမ်ႈတႂ်ႈ။ သူ သူ။ ပေႃးသဵင်ၶိုၼ်ႈၵေႃႈ ယၵ်းၸမ်ႈၼႆ တွင်းဝႆႉၵႂႃႇ။ ပူပႃယူႇတီႈၼႃးသူ။ ပူပႃယူႇတီႈၼႃးသူ။ ဢိူဝ်ႈ ၼႃႇ လုၵ်ႈတႅမ်ႈၽႃႇသႃႇတႆးလႄႈ မိူဝ်ႈလဵဝ်ၼႆႉၼႃႇ ၵဵင်ႇယဝ်ႉၼႃႇ။ ဢူဝ်ႇၶေႇ ပေႃးၶႃႈၼႃႇ။ ဢူဝ်ႇၶေႇ ဢၢၼ်ႇႁႂ်ႈၾင်းလွပ်ႈၼိုင်ႈ။ မႃး ပေႃးၸီႉ ငူးယူႇ ႁူးၼူ ယူးလူႉ ပူႇသူ ႁူႉယူႇ။ ငူးမီးတီႈႁူး ငူးမႃးၸူးၼူ သူလီႁူႉယူႇ။ ပူယႃႉၼႃးသူ ဝူဝႃၼႃႈႁူႇ။ ပူပႃယူႇတီႈၼႃးသူ။ ဢူဝ်ႇၶေႇ ပၢႆႉပၢႆ။